ၼင်ႇႁိုဝ်ႁဝ်းၶႃႈတေမူၼ်ႈမူၼ်ႈၵျေႃႇၵျေႃႇၼၼ်ႉၼႆၸိုင်ၼႆႉ မီးယူႇလွၵ်းလၢႆးပႅတ်ႇၶေႃႈၼႆႉၶႃႈ ႁဝ်းၶႃႈတေလႆႈဝႄႈၼႆႉၶႃႈၼေႃႈ။ ၸဝ်ႈႁဝ်းၵဵပ်းႁွမ်တွမ်ၸူး ၸဝ်ႈႁဝ်းလဵပ်ႈႁဵၼ်းသေ ၸဝ်ႈႁဝ်းတေၶိုၼ်းမႃးတေႃႇတႆႇၶႆႈၼႄပၼ်ပရိသတ်းႁဝ်းၶဝ်ၶႃႈ။ လဵဝ်ၶႃႈ ပေႃးၼၼ် သင်ၸိူဝ်ႉဝႃႈၶႂ်ႈမူၼ်ႈမူၼ်ႈၵျေႃႇၵျေႃႇၼႂ်းၸၢတ်ႈပၢၼ်ၼႆၸိုင် ဝႄႈပႅတ်ႇလွၵ်းၼႆႉၶႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇၸွမ်းတူၺ်းၵၼ်ၶႃႈ။ မၢႆၼိုင်ႈၼႆႉၶႃႈ ဝႄႈလွင်ႈမုင်ႈမွင်းၼမ်ၶႃႈ။ ၸႂ်ႈၶႃႈဢေႃႈ။ လွင်ႈမုင်ႈမွင်းၼႆႉၼႆၸိုင် မၢင်ပွၵ်ႈမၢင်လႂ်မႃးၼႆႉ ဢမ်ႇလီတႄႉဢမ်ႇဝႃႈၶႃႈ လီယူႇၶႃႈ။ မၼ်းမီးမဵဝ်းမၼ်းၶႃႈၼႃႇၼေႃႈ။ ပေႃးႁဝ်းၶႃႈမုင်ႈမွင်းၼမ်ႁႅင်းၼႃႇဢလႃးၼႆၸိုင်ၼႆႉ မၼ်းတေႁဵတ်းႁႂ်ႈႁဝ်းၶႃႈၸႂ်ဢမ်ႇမူၼ်ႈဢမ်ႇၵျေႃႇၼႆႉ ၸၢင်ႈပဵၼ်လႆႈ။ ယွၼ်ႉပိူဝ်ႈၼၼ်လႄႈ ဝႄႈပႅတ်ႈလွင်ႈမုင်ႈမွင်းၼမ် ဢၼ်ၼႆႉဢၼ်ၼိုင်ႈၶႃႈ။ မၢႆသွင်မႃးၼႆၸိုင် ဝႄႈပႅတ်ႈလွင်ႈဢဝ်တူဝ်ၸဝ်ႈၵဝ်ႇၵႂႃႇတႅၵ်ႈၼိူင်းၵၼ် တင်းပိူၼ်ႈတၢင်ႇၵေႃႉၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ မၢင်ပွၵ်ႈမၢင်လႂ်မႃးၼႆႉ တူဝ်ၸဝ်ႈၵဝ်ႇၶႅၼ်ႇၼႆသေတႃႉၵေႃႈ တူဝ်ၸဝ်ႈၵဝ်ႇၵေႃႈ ၵႂႃႇတႅၵ်ႈၼိူင်း ဢၼ်ပိူၼ်ႈဢမ်ႇၶႅၼ်ႇၼႆသေႁဝ်းၼႆၵေႃႈ ၸႂ်ႁဝ်းၼၼ်ႉသမ်ႉတေၽႅၼ်ႇသုင်မႃးထႅင်ႈဢၼ်ၼိုင်ႈ။ မၢင်ပွၵ်ႈမၢင်လႂ်သမ်ႉပဵၼ်ထႅင်ႈမဵဝ်း ပေႃးႁဝ်းၶႃႈဢမ်ႇပေႃးၵတ်ႉၶႅၼ်ႇ ႁဝ်းသမ်ႉၵႂႃႇတႅၵ်ႈၼိူင်း ဢၼ်ပိူၼ်ႈၵတ်ႉၶႅၼ်ႇလိူဝ်သေႁဝ်းၼႆၸိုင် ၸႂ်ႁဝ်းၶႃႈသမ်ႉတေမေႃတူၵ်းဢဝ်ၶႃႈ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ႁႂ်ႈလႆႈမေႃဝႄႈပႅတ်ႈၼႆၶႃႈၼေႃႈ။ ၶေႃႈမၢႆသၢမ်မႃးၶႃႈ ယႃႇပေဝႆႉၸႂ်တၼ်ႁႃလေႃးၽၼမ်ၼႆၶႃႈ။ ဢေႃႈၶႃႈ ၸႂ်တၼ်ႁႃလေႃးၽၼမ်ၼႆၸိုင် မၢင်ပွၵ်ႈမၢင်လႂ်မႃးၼႆႉ မၼ်းတိုၼ်းမႅၼ်ႈတႄႉတႄႉၶႃႈၼေႃႈ။ ႁဝ်းမီးငိုၼ်း 10 သႅၼ် 20 သႅၼ်ၼႆႉ ႁဝ်းၵေႃႈ ႁဝ်းၶႂ်ႈလႆႈထႅင်ႈ 30 40 50 ၼႆၵႂႃႇ တႄႉတႄႉၶႃႈၼေႃႈ။ ႁဝ်းၶႃႈမီးၸႂ်တၼ်ႁႃလေႃးၽၼမ် ဢမ်ႇလႆႈမၢႆထိုင်ဝႃႈ တေဢမ်ႇမီးၸႂ်ၶႂ်ႈလႆႈငိုၼ်းႁႃႉ ဢမ်ႇဝႃႈၶႃႈ မီးတီႈလႂ်မီးယူႇၶႃႈ။ ၵူၺ်းၼႃႇ ႁဝ်းၶႃႈယႃႇပေဝႆႉၼမ်ႁႅင်းဢလႃးၶႃႈၼေႃႈ ၸႂ်တၼ်ႁႃလေႃးၽႁဝ်းၼၼ်ႉၼႆၶႃႈဢေႃႈ။ ၶေႃႈမၢႆသီႇမႃးၶႃႈ ဝႄႈပႅတ်ႈလွင်ႈဝူၼ်ႉၼမ် ဢမ်ႇၼၼ် ဝႄႈပႅတ်ႈလွင်ႈမႆႈၸႂ်ၼမ်ၼႆၶႃႈ။ ၸႂ်ႈၶႃႈ ဢၼ်ၼႆႉတႄႉၵေႃႈ မၢင်ပွၵ်ႈမၢင်လႂ်ၼႆႉ ၵူၼ်းၵူႈၵေႃႉၵေႃႈ လႆႈဝႃႈပဵၼ်ၵၼ်ၵမ်ႈၼမ်ၶႃႈၼေႃႈ။ လွင်ႈဝူၼ်ႉၼမ်ၼၼ်ႉၼႆၸိုင် မၼ်းတေႁဵတ်းႁႂ်ႈႁဝ်းၶႃႈၸႂ်ဢမ်ႇၵျေႃႇၶႃႈ။ လွင်ႈမႆႈၸႂ်ၼမ်ၵေႃႈ မၼ်းၵေႃႈတူဝ်မိူၼ်ၵၼ်ယဝ်ႉၼႆၶႃႈ။ ဢၼ်ၼႆႉတႄႉၵေႃႈ ၸဝ်ႈႁဝ်းတေဢမ်ႇသပ်းလႅင်းၼႄယဝ်ႉၶႃႈၼေႃႈ။ ၵမ်းၼႆႉမႃး ၶေႃႈမၢႆႁႃႈၼႆၶႃႈ ဝႄႈပႅတ်ႈလွင်ႈဢၼ်ဢမ်ႇမေႃႁူမ်ၸူမ်းၼၼ်ႉၼႆၶႃႈၼေႃႈ။ ၸႂ်ႈၶႃႈ မၢင်ပွၵ်ႈမၢင်လႂ်မႃး ပိူၼ်ႈႁဵတ်းလီယူႇ ႁဝ်းသမ်ႉဢမ်ႇမေႃႁူမ်ၸူမ်း။ ထႅင်ႈလွင်ႈၵေႃႈ မၢင်ပွၵ်ႈမၢင်လႂ် ၸဝ်ႈၵဝ်ႇႁဵတ်းလီယူႇၵေႃႈ ၸဝ်ႈၵဝ်ႇဢမ်ႇႁူမ်ၸူမ်းၸွမ်းၸဝ်ႈၵဝ်ႇၵေႃႈမီးၼႆ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼၼ်ႉဝႄႈပႅတ်ႈၼႆ ႁဝ်းလူဝ်ႇမေႃႁူမ်ၸူမ်းၸွမ်းၸဝ်ႈၵဝ်ႇၼမ်ၼမ်ၶႃႈဢေႃႈ။ ပိူၼ်ႈႁဵတ်းလီ ႁဝ်းလူဝ်ႇမေႃႁၼ်လီတူၼ်ႈ၊ ပိူၼ်ႈႁဵတ်းၵၢၼ်လီၵုသူဝ်ႇ ႁဝ်းႁူမ်ၸူမ်းသႃႇထုၸွမ်းပိူၼ်ႈ၊ ပိူၼ်ႈဢွင်ႇလိၵ်ႈဢွင်ႇလၢႆး ပိူၼ်ႈၵတ်ႉပိူၼ်ႈၶႅၼ်ႇ ပိူၼ်ႈဢွင်ႇမၢၼ်ၵႂႃႇၼႂ်းၵၢၼ်ပိူၼ်ႈၵူႈလွင်ႈလွင်ႈ ႁဝ်းလူဝ်ႇလႆႈမေႃႁူမ်ၸူမ်းၸွမ်းၶႃႈ။ ပေႃးႁဝ်းၶႃႈႁူမ်ၸူမ်းၸွမ်းၼႆၸိုင် ၸႂ်ႁဝ်းၶႃႈၵေႃႈ တေၵတ်းယဵၼ် တေမူၼ်ႈတေၵျေႃႇၸွမ်းၼႆၶႃႈဢေႃႈ။ ၶေႃႈမၢႆႁူၵ်း ဝႄႈလွင်ႈၵွင်ႉသၢၼ်ဢၼ်ဢမ်ႇလီၼႆၶႃႈ။ ၸႂ်ႈၶႃႈ လွင်ႈၵွင်ႉသၢၼ်ဢၼ်ဢမ်ႇလီၼၼ်ႉၼႆၸိုင် မိူၼ်ၸိူင်ႉဝႃႈ ႁဝ်းႁဵတ်းၵေႃႉဢူၺ်းၵေႃႉဢူၺ်းသေ ဢၼ်ဢမ်ႇလီၼႆၼႆၸိုင် မၼ်းမီးၵူႈလွင်ႈလွင်ႈၶႃႈၼေႃႈ။ ပေႃးႁဝ်းႁဵတ်းၵေႃႉၵူၼ်းဢမ်ႇလီၵေႃႈ ႁဝ်းၶႃႈၵေႃႈတေဢမ်ႇလီၸွမ်းၼၼ်ႉၶႃႈၼႃႇၼေႃႈ။ သဵၼ်ႈတၢင်းႁဝ်းၶႃႈၵေႃႈ တေၸၢင်ႈၽိတ်းၸွမ်းၶဝ်ၼႆ ယွၼ်ႉပိူဝ်ႈၼၼ်ၼၼ်ႉလႄႈ ၼႂ်းမင်ႇၵလႃႇ 38 ပိူင် 38 ပႃးၼၼ်ႉၼႆၸိုင် ပႃးၶဝ် ဢသီႇဝၼႃႇသပရၼမ်ႇ ယႃႇပေႁဵတ်းၵေႃႉၵူၼ်းမိူၵ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းၶႃႈႁဵတ်းၵေႃႉၵူၼ်းမိူၵ်ႈၼႆၸိုင် ႁဝ်းၶႃႈၵေႃႈတေၸၢင်ႈမိူၵ်ႈၸွမ်း သဵၼ်ႈတၢင်းႁဝ်းၶႃႈၵေႃႈတေၸၢင်ႈၽိတ်းၸွမ်းၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ သင်ၸိူဝ်ႉႁဝ်းၶႃႈၶႂ်ႈမူၼ်ႈၶႂ်ႈၵျေႃႇၼႆၼႆၸိုင်ၼႆ လွင်ႈဢၼ်ဢမ်ႇလီ လွင်ႈၵွင်ႉသၢၼ်ဢမ်ႇလီၼၼ်ႉၼႆၵေႃႈ ႁဝ်းၶႃႈတေလႆႈဝႄႈပႅတ်ႈၼႆၶႃႈဢေႃႈ။ ၶေႃႈမၢႆၸဵတ်းၼႆၶႃႈ ဝႄႈပႅတ်ႈလွင်ႈဢၼ်ဢမ်ႇမီးယိူင်းဢၢၼ်းၼႆၶႃႈဢေႃႈ။ လွင်ႈယိူင်းဢၢၼ်းၼႆၼႆၸိုင် မၼ်းလွင်ႈယႂ်ႇၶႃႈဢေႃႈ။ ပေႃးႁဝ်းၶႃႈဢမ်ႇမီးတၢင်းယိူင်းဢၢၼ်းၼႆၸိုင် မၢင်ပွၵ်ႈမၢင်လႂ် ႁဝ်းတေၶၢၼ်ႉၼႆ ဢလူဝ်ႇလူင် ႁဝ်းတေႁဵတ်းသင်ၵေႃႈ ႁဝ်းဢမ်ႇႁူႉသင်ၼၼ်ႉၶႃႈၼႃႇၼေႃႈ။ လွင်ႈယိူင်းမၢႆ ယိူင်းဢၢၼ်းၼႆၼႆၸိုင် ၼႆၵေႃႈ လွင်ႈယႂ်ႇတႄႉတႄႉၶႃႈဢေႃႈ။ ယွၼ်ႉပိူဝ်ႈၼၼ် ႁဝ်းၶႃႈမီးယိူင်းဢၢၼ်း ႁဝ်းၶႃႈမီးယိူင်းမၢႆၼၼ်ႉၶႃႈၼေႃႈ။ ပေႃးႁဝ်းၶႃႈမီးယိူင်းဢၢၼ်း ႁဝ်းၶႃႈမီးယိူင်းမၢႆၼႆၸိုင် ႁဝ်းၶႃႈၵေႃႈတေၶတ်းၸႂ်ၵႂႃႇ ၸႂ်ႁဝ်းၶႃႈၵေႃႈတေမူၼ်ႈမူၼ်ႈၵျေႃႇၵျေႃႇမႃး။ သင်ၸိူဝ်ႉႁဝ်းၶႃႈဢမ်ႇမီးယိူင်းဢၢၼ်း ႁဝ်းၶႃႈဢမ်ႇမီးယိူင်းမၢႆၼႆၸိုင် မၢင်ပွၵ်ႈတူဝ်ၸဝ်ႈၵဝ်ႇ ဢမ်ႇႁူႉဝႃႈတူဝ်ၸဝ်ႈၵဝ်ႇၼႆႉ တေႁဵတ်းဢီႈသင်ၼႆ ၵုမ်ႇငဝ်ငဝ်မိူင်မိူင်ဝႃႈ ၸိူင်ႉၼႆၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ ၵမ်းလိုၼ်းသုတ်းမႃးၼႆၵေႃႈ ၶေႃႈမၢႆပႅတ်ႇၼၼ်ႉၶႃႈၼေႃႈ ဝႄႈပႅတ်ႈၸႂ်လွင်ႈဢၼ်ဢူၼ်ႈဢွၼ်ႇၼႆၶႃႈဢေႃႈ။ ၸႂ်လွင်ႈဢၼ်ဢူၼ်ႈဢွၼ်ႇၼၼ်ႉၼႆၸိုင် ဢမ်ႇလႆႈမၢႆထိုင်ဝႃႈ ႁဝ်းၼႆႉတေလႆႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၵႅၼ်ႇၵႅၼ်ႇၶႅင်ၶႅင်ႁၢႆႉႁၢႆႉ ၸိူင်ႉၼၼ်ႁႃႉၼႆ ဢမ်ႇဝႃႈၶႃႈ။ ႁဝ်းၶႃႈလူဝ်ႇလႆႈမီး ပေႃးမၼ်းလီ ႁဝ်းၶႃႈလူဝ်ႇႁတ်းႁဵတ်းၶႃႈၼေႃႈ။ ၸႂ်ဢၼ်ဢူၼ်ႈဢွၼ်ႇ မၢင်ပွၵ်ႈမၢင်လႂ်မႃး ပိူၼ်ႈလၢတ်ႈမဵဝ်း သမ်ႉၶိုၼ်းဢဝ်ၸွမ်းပဵၼ်ၸႂ်ထႅင်ႈမဵဝ်း။ မၢင်ပွၵ်ႈမၢင်လႂ် ၸဝ်ႈၵဝ်ႇဢၢၼ်းႁဵတ်းဢၼ်ၼၼ်ႉယဝ်ႉ ၶိုၼ်းၵႂႃႇၸႂ်ဢူၼ်ႈဢွၼ်ႇၸွမ်း ပိူၼ်ႈမႃးလၢတ်ႈသင်မဵဝ်းဝႆႉ တမ်ႈပႆႇပဵၼ်သေတႄႉတႄႉ သမ်ႉပေႃးၵႂႃႇမႆႈၸႂ်ၸွမ်း ပဵၼ်ၸွမ်းသေမဵဝ်းမဵဝ်းၼႆၸိုင် မၼ်းတေႁဵတ်းႁႂ်ႈႁဝ်းၶႃႈၸႂ်ဢမ်ႇၵျေႃႇၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ၵူၼ်းႁဝ်းၶႃႈၵူႈၵေႃႉ တေပွင်ႇၸႂ်ၵၼ်ၼမ်ၼိုင်ႈယူႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶေႃႈၵႂၢမ်းပႅတ်ႇၶေႃႈၼႆႉၼႆၸိုင် ၶႅၼ်းတေႃႈဝႄႈပႅတ်ႈသေ ၶိုၼ်းလိူၵ်ႈဢဝ်ဢၼ်လီမၼ်းၵႂႃႇၼႆၶႃႈ။ ၸဝ်ႈႁဝ်းယူႇတီႈၼႆႈသေ ၸႅၵ်ႇၽႄပၼ် ပရိသတ်ႁဝ်းၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ တီႈဢၼ်လႆႈတူၺ်းၶလိပ်ႉဝီႇတီႇဢူဝ်ႇၼႆႉၶႃႈ။ ၵမ်းလိုၼ်းသုတ်းမႃးၼႆႉၵေႃႈ ၸဝ်ႈႁဝ်းယွၼ်းသူးပၼ် ပရိသတ်ႁဝ်းၶဝ် ႁႂ်ႈတူဝ်ၸႂ်သွင်ပႃး ၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇတဵမ်ထူၼ်ႈ ႁႂ်ႈလႆႈမူၼ်ႈၵျေႃႇ ၵူႈမိူဝ်ႈၵူႈဝၼ်းၵူႈၶိင်ႇၶၢဝ်းယၢမ်းသေယဝ်ႉ ၼင်ႇၵႃႈၵၢင်ၸႂ်မုင်ႈမွင်းယွၼ်းသူး ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆၵေႃႈ ႁႂ်ႈၸဵဝ်းတဵမ်ထူၼ်ႈသေၵမ်းလူၺ်ႈတႃႉၼႆၶႃႈ။ မႂ်ႇသုင်ၶႃႈ။